မၼ်းလွတ်ႈ မၼ်းလွတ်ႈၵၢင် တင်းလႄႈ ပေႃးပႃးၸႃႇတိ ပႃးသၼ်ႇထေႇၸႃႇတိယဝ်ႉ လွင်ႈထဝ်ႈမႃးႁင်းၵူၺ်း လွင်ႈၸဵပ်း လွင်ႈပဵၼ် လွင်ႈတၢႆၼႆႉ ပဵၼ်ၵႂႃႇၸိူင်ႉၼႆတိၵ်းတိၵ်း။ မၼ်းပဵၼ်ၽိင်ႈထုင်း မၼ်းပဵၼ်သဵၼ်ႈတၢင်းမၼ်းၼႃႇ။ ႁဝ်းဢမ်ႇၸၢင်ႈဝႄႈၵႂႃႇတင်းလႂ်လူး။ ဝႄႈလွင်ႈၵိူတ်ႇၵေႃႈဢမ်ႇလႆႈ ဝႄႈလွင်ႈထဝ်ႈၵေႃႈဢမ်ႇလႆႈ ဝႄႈလွင်ႈၸဵပ်းၵေႃႈဢမ်ႇလႆႈ ဝႄႈလွင်ႈတၢႆၵေႃႈဢမ်ႇလႆႈ။ မိူဝ်ႈလႂ်လႄႈ ႁဝ်းဢမ်ႇလႆႈႁွတ်ႈထိုင် မိူင်းၵတ်းမိူင်းယဵၼ် ဢၼ်ပဵၼ်ၼိပ်ႉပၢၼ်ႇ ဢသင်ႇၶတထၢတ်ႈ ဢၼ်မွတ်ႇယဵၼ်ႁၢႆ ရုပ်ႈၼၢမ်ႇၶၼ်ႇထႃႇ ဢႃႇယတၼထၢတ်ႈ ရုပ်ႈထၢတ်ႈၼၢမ်ႇထၢတ်ႈ မၼ်းမွတ်ႇယဵၼ်ၼႆတႄႉ မၼ်းတဵမ်ယဵၼ် ဝိၺိၺ်ႇသႂ်ႇၸႂ်မၼ်း မၼ်းယင်းမီးထႅင်ႈၵေႃႈ မႃးၵိူတ်ႇမႃးတႄႇမႃးတၢႆတိၵ်းတိၵ်း။ ၵိူတ်ႇပဵၼ်ယိင်း ၵိူတ်ႇပဵၼ်ၸၢႆး ၵိူတ်ႇပဵၼ်မဵဝ်းပဵၼ်မဵဝ်းတိၵ်းတိၵ်း။ ၵိူတ်ႇမႃးၼႂ်းလေႃးၵၵမ်ႇၽႃႇလူင်ၼႆႉ တေလႆႈပဵၼ်ပႃႇႁဵဝ်ႈသၢင်းၶႅင်ႁဝ်း တေလႆႈပဵၼ်တီႈၵိူတ်ႇတီႈတၢႆႁဝ်း လႆႈထုင်ႉထဵဝ်ႈ ထုင်ႉထဵဝ်ႈပဵၼ်ပႃႇႁဵဝ်ႈသၢင်းၶႅင်ႁဝ်း ပဵၼ်ပီႈၼွင်ႉႁဝ်း ပဵၼ်သၢႆၸိူဝ်ႉၶႆႈႁဝ်း တေဢဝ်ပႆၶဵမ်ၸမ်ၼင်လိၼ်မိူင်းၼႆႉၵေႃႈ ဢမ်ႇၸႂ်ႈတီႈပႃႇႁဵဝ်ႈတီႈႁဝ်းၵိူတ်ႇႁဝ်းတၢႆ ဢမ်ႇမီးႁဵတ်းတီႈ ဢၼ်ႁဝ်းလႆႈႁွင်ႉလႆႈႁႆႈ လႆႈလိူတ်ႇလႆႈမႆႈ ၼႂ်းၶၢဝ်းတၢင်းသမ်ႇသရႃႇၼႆႉၵေႃႈ ၼမ်ႉတႃႁဝ်းႁႃးၼႆႉ ၼမ်လိူဝ်ၼမ်ႉသမုတ်ႉတရႃႇသီႇမႄႈႁဝ်း ဝႆႉၵႆႉဝႃႈတႃႇသေႇ ဢၼ်လိူတ်ႈႁဝ်းယွႆႉ ႁဝ်းတူၵ်း ပိူၼ်ႈပတ်ႉၼိူဝ်ႉထိူဝ်ၼင်ႁဝ်းၸိူဝ်းၼၼ်ႉ သႂ်ႇၵၢတ်ႇလႅင်းၵၢတ်ႇငၢႆး ၵိၼ်ၼိူဝ်ႉၵိၼ်ၼင်ႁဝ်းၼႆႉၵေႃႈ ၼပ်ႉဢမ်ႇလႆႈဢႃႈ။ ၼင်လိၼ်မိူင်းၼႆႉ ယင်းတေဢေႇလိူဝ်ၼိူဝ်ႉၼင်ႁဝ်းၵွၼ်ႇ၊ လိူတ်ႈႁဝ်းၵေႃႈ ယင်းတေၼမ်လိူဝ်ၼမ်ႉသမုတ်ႉတရႃႇ။ လုၵ်ႈႁဝ်းပိူၼ်ႈတၢႆၵွင်ဝႆႉ ၼိုင်ႈၵေႃႉတၢႆၵွင် တၢႆၵွင်ဝႆႉ သုင်လိူဝ်လွႆဝိပုလတွင်ႇ သုင်လိူဝ်လွႆသဝ်မိူင်းၵွၼ်ႇ။ မၼ်းလီၵူဝ် မၼ်းလီသင်ႇဝေႇၵတြႃး တႄႉတႄႉဝႃႈဝႃႈယဝ်ႉ။ တူၺ်းလူး တီႈမိူင်းပူးၼႆႉ ႁဝ်းယင်းတွင်းၸၢတ်ႈဝႆႉ တီႈဢေႇမၼ်းၵဝ်ႈၸၢတ်ႈဢႃႈ ၵိူတ်ႇသွၼ်ႉၵၼ် သွၼ်ႉၵၼ်တၢႆ ၵိူတ်ႇတၢႆၵိူတ်ႇ ၸၢတ်ႈၼႆႉလႄႈ မိူဝ်းသွင်ၸၢတ်ႈၼႆႉၵူၺ်းၼႃႇ သွင်ၸၢတ်ႈသၢမ်ၸၢတ်ႈၼႆႉၵူၺ်းၼႃႇ မိူဝ်းၵိူတ်ႇတီႈမိူင်းၽွင်း ပဵၼ်ၸဝ်ႈၶူးသေႃးပိၼၽိၵ်ႉၶု ၸဝ်ႈသြႃႇသေႃး မိူဝ်းလွၼ်ႇတီႈမိူင်းၽွင်း မိူဝ်းတႄႇဝၢၼ်ႈတႄႇဝဵင်း ပူၼ်ႉသေ ၸဝ်ႈသြႃႇသေႃး မႃးၵိူတ်ႇၸၢတ်ႈၼႆႉ ပဵၼ်ၸဝ်ႈဝုၼ်းၸုမ်ႉၼၼ်ႉၼႃႇ ၶူးဝႃးဝုၼ်းၸုမ်ႉၼႆႉ တူၺ်းလူး ႁဝ်းယင်းတွင်းၼႃႇ ၸၢတ်ႈၼႆႉ ဢမ်ႇႁူႉမၼ်းတေၵိူတ်ႇ ၵိူတ်ႇတၢႆတၢႆထႅင်ႈၵႃႈႁိုဝ် ၵူၺ်းၵႃႈ ႁဝ်းဢထိထၢၼ်ႇၼႃႇ ၸၢတ်ႈၼႆႉပဵၼ်ၸၢတ်ႈသုတ်းတၢႆႉဢႃႈ ႁဝ်းဢမ်ႇယွၼ်းၵိူတ်ႇမႃးႁၼ်ၼႃႈသူထႅင်ႈဢႃႈ။ မၼ်းပိူဝ်ႈ မၼ်းဢိမ်ႇႁေၵူဝ်မီးမဵဝ်း ပေႃးမႃးထႅင်ႈၵမ်း မႃးပဵၼ်ၸဝ်ႈၽြႃး ၼင်ႈၼိူဝ်ပလၢင်ႇႁွင်ႈသႅင် သွတ်ႇၽီသၢင်သတ်းၵူၼ်းၵူၺ်းဢႃႈ မႃးပွၵ်ႈလဵဝ် မႃးပႄႉၽီသူင်ႇၽီမၢၼ်ႇ မႃးႁေႃးတြႃး ဢဝ်ၼိပ်ႉပၢၼ်ႇၼႆၵမ်းလဵဝ်ၼၼ်ႉၼႃႇ။ လဵဝ်ၼႆႉတႄႉ မၼ်းၸွမ်းႁူႉလႆႈ သတ်ႉတဝႃႇတင်းသဵင်ႈတင်းလူင်တင်းလၢႆ ပႃႇရမီႇၽႂ်ၵႄႇ ပႃႇရမီႇၽႂ်ၼုမ်ႇ ၽႂ်ပဵၼ်ႁိုဝ်ပဵၼ်ႁႃၼႆႉ ႁဝ်းၵေႃႈဢမ်ႇႁူႉ ပိူၼ်ႈၵေႃႈဢမ်ႇႁူႉၼႂ်းၸႂ်ႁဝ်း ႁဝ်းၵေႃႈဢမ်ႇႁူႉၼႂ်းၸႂ်ပိူၼ်ႈ။ တူၺ်းတၢင်းၼွၵ်ႈတႄႉ ႁဵတ်းၵဵင်ႈလိူမ်ႈၵူၺ်း ၵူၼ်းႁဝ်းၼႆႉတႄႉ။ ၵူၺ်းၵႃႈ တြႃးၼႆႉ မၼ်းမၢၼ်ႇၵႃႇၼေႃႈ၊ ၽႂ်ႁဵတ်းလီၵေႃႈ ႁၼ်လီတႄႉ၊ ၽႂ်ႁဵတ်းၸႃႉၵေႃႈ ႁၼ်ၸႃႉတႄႉ ႁၼ်ၸႃႉတႄႉ၊ ႁဵတ်းလီၵေႃႈ ႁၼ်လီ၊ ႁဵတ်းႁၢႆႉၵေႃႈ ႁၼ်ႁၢႆႉ၊ ပဵၼ်သၽႃႇဝ။ သၽေႃးတြႃး မၼ်းႁၼ်ၸၢတ်ႈၼႆႉၵမ်းလဵဝ် ၵူၼ်းႁဝ်းၼႆႉ။ ၸိူင်ႉၼၼ် သူၵဝ်ႁဝ်းႁႃး ဢမဵဝ်းႁဝ်းၵိူတ်ႇမႃးပဵၼ်ၵူၼ်း ၸဝ်ႈၶိူဝ်းၵိူဝ်းယမ် ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ တင်းသဵင်ႈ ႁဝ်းႁႃးသတ်ႉတၵႃႇ ဢွၼ်ၵၼ်ဝႆႉၸႂ်ၵတ်းၵတ်းယဵၼ်ယဵၼ် ဝႆႉၸႂ်ယုမ်ႇယမ်ၼပ်ႉထိုဝ် တီႈၵုင်ႇၵုၼ်းမုၼ်ငဝ်း ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ပေႃႈမႄႈႁဝ်း သြႃႇသမႃးႁဝ်း ဢွၼ်ၵၼ်တင်ႈၸႂ်တင်ႈၶေႃးလီလီငၢမ်းငၢမ်း။ ႁဝ်းၵိူတ်ႇမႃးပဵၼ်ၵူၼ်းယၢပ်ႇတႄႉတႄႉ၊ ၵိူတ်ႇမႃးပဵၼ်ၵူၼ်းတႃဢမ်ႇမွတ်ႇ ႁူဢမ်ႇၼူၵ်ႇ တိၼ်ဢမ်ႇႁၵ်း မိုဝ်းဢမ်ႇၵျၢင်ႉ ဢမ်ႇပဵၼ်ၵူၼ်းငိူဝ်ႈၵူၼ်းဢႃႉ ပဵၼ်ၵူၼ်းသမ်ႇမႃႇတိတ်ႉထိ ယႃႇပေႃးတႄႉမႄႈဝႃႈ ႁဝ်းဢမ်ႇဢဝ်ၸၢတ်ႈၼႆႉ တေဢဝ်ၸၢတ်ႈလႂ်ထႅင်ႈ၊ ဢဝ်မိူဝ်ႈၼႆႉ တေဢဝ်မိူဝ်ႈလႂ်ထႅင်ႈ၊ ၵၢၼ်ၼႃႈမုၼ် ၵၢၼ်ၵုသူဝ်ႇ ၵၢၼ်ပႃႇရမီႇႁဝ်း ႁဝ်းလူဝ်ႇၶတ်းၸႂ်ၵျူဝ်းၸႃး ၵူမ်ႈၼႃႈလပ်းတႃ ႁဵတ်းၵၢၼ်ၸဝ်ႈၵဝ်ႇမၼ်းတိၵ်းတိၵ်း။ ၵၢၼ်ပိူၼ်ႈၼႆႉတႄႉ ယႃႇပေတူၺ်း ပိူၼ်ႈႁဵတ်းသင်ဝႃႈ ပိူၼ်ႈႁဵတ်းလီၵေႃႈ ယႃႇပေတူၺ်း၊ ပိူၼ်ႈႁဵတ်းၸႃႉၵေႃႈ ယႃႇပေတူၺ်း၊ တူၺ်းၼႃႈၵၢၼ်ၸဝ်ႈၵဝ်ႇမၼ်းၼႆႉ။ ၸဝ်ႈၵဝ်ႇမၼ်းယဝ်ႉၵၢၼ်ၼႆႉ ဢမ်ႇယဝ်ႉၵၢၼ်၊ ၸဝ်ႈၵဝ်ႇမၼ်းလီ ဢမ်ႇလီ တူၺ်းၸဝ်ႈၵဝ်ႇမၼ်းတိၵ်းတိၵ်း။ ၶႂ်ႈလႃႇၵေႃႈ လႃႇၸဝ်ႈၵဝ်ႇမၼ်းတိၵ်းတိၵ်း၊ ယႃႇပေလႃႇလုၵ်ႈလႃႇမေး လႃႇပီႈလႃႇၼွင်ႉ လႃႇၵေႃႉၼၼ်ႉၵေႃႉၼႆႉ၊ ယႃႇပေဝႃႈပိူၼ်ႈ၊ လႃႇၸဝ်ႈၵဝ်ႇမၼ်းတိၵ်းတိၵ်း။ သွၼ်ၸဝ်ႈၵဝ်ႇမၼ်းၼႃႇ၊ ၸဝ်ႈမၼ်းၸုမ်းလႃႇၸဝ်ႈၵဝ်ႇ သွၼ်ၸဝ်ႈၵဝ်ႇမၼ်းငိူဝ်ႈ ၵိူတ်ႇမႃး ၵႄႈသိူဝ်ႈပိူၼ်ႈႁၼ်လင်လၢႆးယူႇ၊ တုၵ်ႉၶၶၢၼ်ၸႂ်သင်လႄႈ ၼိပ်ႉပၢၼ်ႇယင်းဢမ်ႇမိူဝ်း။ မႃးၵိူတ်ႇမႃးတၢႆယူႇၼႂ်းသမ်ႇသရႃႇလူင်ၼႆႉ သင်ႁဝ်းထွမ်ႇၵႂၢမ်းၽြႃးပဵၼ်ၸဝ်ႈ မိူဝ်းၼိပ်ႉပၢၼ်ႇၼႆႉမိူဝ်ႈလႂ်။ တူၺ်းၽြႃးပဵၼ်ၸဝ်ႈၼႂ်းၽတ်ႉတၵၢပ်ႈၼႆႉ ၼႂ်းႁေႃးမိူဝ်ႈၵႆႈလူး။ ၽြႃးပဵၼ်ၸဝ်ႈၵႃႈၵုသၼ်ႇထၵေႃႈ ပူၼ်ႉၵႂႃႇယဝ်ႉ ၼိပ်ႉပၢၼ်ႇၵႂႃႇ။ ၽြႃးၵေႃးၼၵမ်ႇၼၵေႃႈ ဢဝ်ၼိပ်ႉပၢၼ်ႇၵႂႃႇ။ ၽြႃးပဵၼ်ၸဝ်ႈၵတ်ႉသပ ဢဝ်ၼိပ်ႉပၢၼ်ႇၵႂႃႇ။ ၽႅဝ်ၽြႃးပဵၼ်ၸဝ်ႈၵေႃးတမလၵ်ႉထ လဵဝ်ၼႆႉၵေႃႈ ႁဝ်းယင်းပႆႇဢဝ်ၼိပ်ႉပၢၼ်ႇ ဢရိယမဵတ်ႉတေယ မိူဝ်းတၢင်းၼႃႈ တေယၢမ်းယၢဝ်းၵေႃႈ ဢမ်ႇႁူႉလႆႈ ထႅင်ႈ 1,00,000 ပီ လိူဝ်လိူဝ် မိူဝ်းတၢင်းၼႃႈပုၼ်ႉၵွၼ်ႇ ဢမ်ႇႁူႉမိူဝ်ႈလႂ်တေလႆႈယႃႇ။ ၸိူင်ႉၼၼ် ႁဝ်းႁႃးသတ်ႉတၵႃႇ ယႃႇပေလိူဝ်ၵႂၢမ်းၽြႃးပဵၼ်ၸဝ်ႈ ဝႆႉၸႂ်ဝႆႉၶေႃးလီလီ ဝႆႉၸေႇတၼႃႇလီလီငၢမ်းငၢမ်း ႁဝ်းၸၢင်ႈၵိူတ်ႇမႃးပဵၼ်ၵူၼ်းလီၵူၼ်းမျၢတ်ႈယဝ်ႉ ပႃႇရမီႇယုၵ်ႉယွင်ႈႁွင်ႈသုင်ႁဝ်း ၵိူတ်ႇမႃးပဵၼ်ၵူၼ်းလီၽီမျၢတ်ႈယဝ်ႉ မႃးႁူပ်ႉမႃးယႃးၵႅဝ်ႈလီသႅင်လီသႅင်မျၢတ်ႈယဝ်ႉ ႁဝ်းဢမ်ႇဢဝ်ၵေႃႈ ႁဝ်းငိူဝ်ႈၵေႃႈ ႁဝ်းၵေႃႈလၢတ်ႈ လၢတ်ႈသိုဝ်ႈသိုဝ်ႈၸိူင်ႉၼႆ။ ႁဝ်းဢမ်ႇဢဝ်ဝႆႉၼႂ်းၸႂ်ႁဝ်း ႁဝ်းဢမ်ႇၵျၢင်ႉၵမ်ၼႆၵေႃႈ ပဵၼ်ၵူၼ်းပႅတ်ႈလၢႆ ႁၢမ်းပႅတ်ႈလၢႆ ၸၢတ်ႈၼႆႉ ၵိူတ်ႇမႃးပဵၼ်ၵူၼ်းၵေႃႈ ၵိၼ်ၶဝ်ႈသုမ်းၶဝ်ႈၵေႃႈ ၵိၼ်ၽၵ်းၵေႃႈသုမ်းၽၵ်းၵေႃႈ ယူႇၼၵ်းၼင်လိၼ်မိူင်း ၵုမ်ႇႁဵတ်းၵၢၼ်မိူၵ်ႈၵၢၼ်လိူင်ႇ ႁၢပ်ႇၼၵ်းသေၵဝ်ႇ ၸဝ်ႈၵဝ်ႇတိၵ်းတိၵ်း ပေႃးတၢႆၵေႃႈ တၢင်းလပ်းသိင်ႇထႅင်ႈ ၵႂႃႇတူၵ်းငရၢႆး ၵႂႃႇပဵၼ်ပိၵ်ႉတူႇပိၵ်ႉတႃႇ ပဵၼ်မူပဵၼ်မႃပဵၼ်မႅင်း ပိူၼ်ႈထိုဝ်ၶေႃးသေ ၵၼ်ႇလႅင်းၵၼ်ႇငၢႆး ပိူၼ်ႈႁိမ်ၵၼ်ၵိၼ်ၼိူဝ်ႉႁႃးလၢႆပွၵ်ႈ ႁဝ်းဢမ်ႇႁူႉလႆႈလူး။ မၼ်းလီၵူဝ် လီသင်ႇဝေႇၵတြႃး တႄႉတႄႉဝႃႈဝႃႈ ၼႂ်းသမ်ႇသရႃႇလူင်ၼႆႉ။ ၸိူင်ႉၼၼ် သူၵဝ်ႁႃး လူဝ်ႇၶတ်းၸႂ်ၵျူဝ်းၸႃး ၵျၢင်ႉၵမ်တြႃး ႁဵတ်းၵၢၼ်လီၵၢၼ်မျၢတ်ႈ ၵၢၼ်တႃႇၼ ၵၢၼ်သိၼ်သီႇလ ၵျၢင်ႉၵမ်မၼ်ႈၵႅၼ်ႇၼင်ႇၽၢင်မၼ်း သိၼ်ႁႃႈ သိၼ်ပႅတ်ႇ သိၼ် 10 ပေႃးဢမ်ႇမီးသိၼ် မီးထမ်း မီးတြႃး မီးဢုၵ်ႉၸႃႇသတူႇၵွင်းၼႂ်းၸႂ် ပဵၼ်ၵူၼ်းႁၢမ်းပႅတ်ႈလၢႆ ပဵၼ်ၵူၼ်းၵေႃႈ ပဵၼ်ၵူၼ်းတႃမွတ်ႇ ပဵၼ်ၵူၼ်းႁူၼူၵ်ႇ ပဵၼ်ၵူၼ်းတိၼ်ႁၵ်းမိုဝ်းႁၵ်း မေႃဝႆႈမေႃသႃ မေႃႁဵတ်း မေႃလုၵ်ႉ မေႃလႅၼ်ႈ ၼႂ်းၵၢၼ်ဝေႇယႃႇဝဵတ်ႉၸ မေႃလူမေႃတူၺ်း တူၺ်းၽႆႉတူၺ်းသူၺ် တူၺ်းၵၢၼ်ဢၵုသူဝ်ႇၼႆႉ တူၺ်းၼမ်ၵျႃႉ ထွမ်ႇၵေႃႈထွမ်ႇၵၢၼ်ဢၵုသူဝ်ႇၵူၺ်း မၼ်းထွမ်ႇတြႃးၼၼ်ႉၼႃႇ မၼ်းဢမ်ႇႁူႉဢီႈပွၵ်ႈၼၼ်ႉၼႃႇ ၵိူတ်ႇမႃးၸၢတ်ႈလႂ်ၵေႃႈ ႁူၼူၵ်ႇၼၼ်ႉၼေႃႈ။ သွၼ်ၵေႃႈတိုၵ်ႉဢမ်ႇႁူႉ ၵူၼ်းၼၼ်ႉ မၼ်းၸၢင်ႈဝႃႈ သင်သီပေႃးဢမ်ႇမႃးမိူင်းၼၼ်ႉၼႃႇ ၽြႃးပဵၼ်ၸဝ်ႈ ႁၵ်ႉႁဝ်းၼႃႇၼႃႇ ဢီးလူႁဝ်းၼႃႇၼႃႇ သွၼ်ပၼ်ႁဝ်း ဢီးလူႁဝ်းတႃႇၼႆႉ တူၺ်းလူး ပေႃးဢၼ်ၼႆႉပၼ်လီလီ ယင်းသွၼ်ထႅင်ႈ မိူၼ်ၸိူင်ႉပေႃႈမႄႈလႆႈတီႈတၢႆ လႆႈသင်ႇလုၵ်ႈသင်ႇလၢင်းၼၼ်ႉ ပိူၼ်ႈပၼ်ဢမူၺ်ႇႁဝ်းၼၼ်ႉ ၽြႃးပဵၼ်ၸဝ်ႈၵေႃႈ ဢဝ်ၼိပ်ႉပၢၼ်ႇၼၼ်ႉ ယင်းသွၼ်ႁဝ်းသူ ၵေႃႈလႆႈဢဝ်ၼိပ်ႉပၢၼ်ႇယဝ်ႉ ဢၼၼ်ႇတႃႇ သင်ႇၶႃႇရတြႃးၼႆႉ မၼ်းၵိုမ်း မၼ်းပဵၼ်လူႉပဵၼ်လူႉ တႃႇသေယဝ်ႉ ဢပ်ႉပမႃႇတေၼ သမ်ႇပတေႇထ သူၵဝ်ႁဝ်းႁႃး သူတင်းလၢႆ ယႃႇပေလိုမ်းႁၢင်ႈလိုမ်းတူဝ် ဢွၼ်ၵၼ်ၵျၢင်ႉၵမ်တြႃး ဢွၼ်ၵၼ်ႁဵတ်းၵၢၼ်လီၵၢၼ်မျၢတ်ႈ သတိပထၢၼ်ႇသီႇပႃး သူတေႁွတ်ႈၼိပ်ႉပၢၼ်ႇမိူၼ်ၵဝ်ယူႇ ၶိုၼ်းလႆႈႁႃၼႃႈသူထႅင်ႈၼႆၵေႃႈ ၵမ်းသင်ႇလိုၼ်းသုတ်းပုတ်းၶၢတ်ႇၼၼ်ႉ ၽြႃးပဵၼ်ၸဝ်ႈလႆႈလၢတ်ႈၵႂၢမ်းမၢင်ထႅင်ႈ ပၼ်ဢမူၺ်ႇမႃး သိုပ်ႇသႃႇသၼႃႇ ပီယၢဝ်းၶၢဝ်းႁိုင် မႃးထိုင်ဝၼ်းမိူဝ်ႈၼႆႉၼႆႉ ႁဝ်းႁႃးသႃႇတၵႃႇ လူဝ်ႇယုမ်ႇယမ် ၵႂၢမ်းသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈ ဢွၼ်ၵၼ်ၵျၢင်ႉၵမ်ၸွမ်း ပတိပတ်ႉၸွမ်း ယဝ်ႉၵေႃႈ ၵၢၼ်ၼႃႈၵၢၼ်ၵမ်ႇမထၢၼ်း ဢၼ်ၽႃႇဝၼႃႇ သမထ လႄႈ ဝိပတ်ႉသၼႃႇၼႆႉ ပဵၼ်တိုၼ်း ၵိုၵ်းၵပ်းၸပ်းၵၼ်ၼႃႇ။ ပုတ်ႉထႃႇၼုသတိ ထမ်ႇမႃႇၼုသတိ သင်ႇၶႃႇၼုသတိၵေႃႈလီ ဢၼ်တေၵျၢင်ႉၵမ်ၸွမ်း သတိပထၢၼ်ႇသီႇပႃး ၵႃႇယ ဝေႇတၼႃႇ ၸိတ်ႉတ ထမ်ႇမၼႆႉၵေႃႈ ႁဝ်းလူဝ်ႇၵျၢင်ႉၵမ်ၸွမ်း။ ယဝ်ႉသမ်ႉ လူဝ်ႇတူၺ်းဝိပတ်ႉသၼႃႇ တူၺ်းၼိူဝ်ရုပ်ႈၼၢမ်ႇသွင်ပႃး ပဵၼ်ပဵၼ်လူႉလူႉ တူဝ်ႁဝ်းၵေႃႈဢမ်ႇမၼ်ႈၵိုမ်း ၸႂ်ၵေႃႈဢမ်ႇမၼ်ႈၵိုမ်း လႅၵ်ႈလၢႆႈၶႂ်ႈပိူင်ႈ ၸဵၼ်ႇၸႃႇမဵဝ်းၼိုင်ႈ သမ်ႉၸဵၼ်ႇၸႃႇမဵဝ်းၼိုင်ႈ လႆႈမဵဝ်းၼိုင်ႈယဝ်ႉ သမ်ႉၶႂ်ႈလႆႈမဵဝ်းၼိုင်ႈ လေႃးၽ တိုၵ်ႉမီးတီႈတိုၵ်းၸႂ်ႁဝ်းၼႆႉ ၸႂ်လေႃးၽ ၸႂ်တေႃးသ ၸႂ်မေႃးႁ ၸႂ်မၢၼ်ႇမႃႇၼ ၸႂ်တိတ်ႉထိ ၸႂ်မိူၵ်ႈၸႂ်လိူင်ႈ မၼ်းတိုၵ်ႉမီးယူႇၼႂ်းၸႂ်တႃႇသေႇ။ ပေႃးတေၸွမ်းၼင်ႇဢလူဝ်ႇၸႂ်ႁဝ်းၼႆႉ မၼ်းၶႂ်ႈလႆလွင်ႈတၢင်းတႂ်ႈတိၵ်းတိၵ်း မၼ်းၶႂ်ႈၶိုၼ်ႈၼိူဝ် လူဝ်ႇၶတ်းၸႂ်ၵူၼ်းႁဝ်း။ ပေႃးဢမ်ႇၶတ်းၸႂ် ဢမ်ႇၽၢႆးႁိူဝ်း ဢမ်ႇၶတ်းႁိူဝ်းၽၢႆးႁိူဝ်းၼႆႉ မၼ်းၶိုၼ်ႈၽင်ႇၶူင်း မၼ်းတေၶိုၼ်ႈၼိူဝ်ၼမ်ႉၶူင်းၼႆႉ မႆႈထိုင်မူၺ်ႇတေႃႇႁူဝ်လိုင်းလႆႈႁိုဝ်။ ပွႆႇမၼ်းလွင်ႈလႆတိၵ်းတိၵ်း တမ်မႃးႁိၼ်မႃးၽႃ ႁိူဝ်းႁႃးၸူမ်ပႅတ်ႈလၢႆဢႃႈ။ ဢႃႇယုဢသၢၵ်ႈႁဝ်းၵေႃႈ ၸိူင်ႉၼၼ်ယဝ်ႉ။ ပေႃးဢမ်ႇၶတ်းၸႂ် ဢမ်ႇၵျၢင်ႉၵမ် ပေႃးဢမ်ႇႁိမ်ၶၢဝ်းယၢမ်း ႁိမ်ၵိၼ် ႁိမ်လူႇ ႁိမ်တၢၼ်းၼႆႉ မၼ်းဢမ်ႇလႆႈဢႃႈ။ လူဝ်ႇႁဵတ်းတိၵ်းတိၵ်း ၵၢၼ်တႃႇၼ သီႇလ ၽႃႇဝၼႃႇ ၵၢၼ်ၵျၢင်ႉၵမ်တြႃး တူၺ်းၼိူဝ်ရုပ်ႈၼၢမ်ႇ ဢႃႇယတၼထၢတ်ႈ ပတိၸ်ႉၸသမုပ်ႉပၢတ်ႈတြႃး ၽြႃးပဵၼ်ၸဝ်ႈသင်ႇသွၼ်ဝႆႉ ပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတ လွၼ်ႉလွၼ်ႉ။ လွင်ႈၵိူတ်ႇၵေႃႈသွၼ်ႁဝ်း လွင်ႈထဝ်ႈၵေႃႈသွၼ်ႁဝ်း လွင်ႈၸဵပ်းၵေႃႈသွၼ်ႁဝ်း လွင်ႈတၢႆၵေႃႈသွၼ်ႁဝ်း။ ပေႃးတၢႆၵေႃႈယဝ်ႉ လႆႈသင်မိူဝ်း ငိုၼ်းၵေႃႈဢမ်ႇပႃးၸွမ်း ၶဵဝ်ႈသႅင် ဢုၵ်ႉၸႃႇယတၼႃႇ ဢမ်ႇပႃးၸွမ်း မီးသင်မိူဝ်း လႆႈၽႃႈႁူမ်ႇယွၵ်းၵေႃႈ လႆႈၽႃႈႁူမ်ႇလႅင် ၸိူဝ်းၼႆႉၵေႃႈ တႆတူႇတႆၼဝ်ႈ မႅင်းမူၼ်းတွမ်တႃႁႃး မဵၼ်တူႇမဵၼ်သႃး ပေႃးပဵၼ်ၼွၼ်းယဝ်ႉယဝ်ႉ ပေႃးၵႂႃႇပႅတ်ႈၼႂ်းပႃႇၵၢင်ပႃႇႁဵဝ်ႈ ဢၼ်ၼၼ်ႉလီၵူဝ်ႁိုဝ်။ တၢႆပႅတ်ႈလၢႆလၢႆဢႃႈ ငိုၼ်းၶမ်းၶဵဝ်ႈသႅင် ဢုၵ်ႉၸႃႇယတၼႃႇ တိုၵ်ႉႁႆႈလွၵ်းၼႃး ပႅတ်ႈဝႆႉတၢင်းလင်ၼႆႉ ပိူၼ်ႈႁိမ်ၵၼ်ၵေႃႈ ပေႃးမေႃလူႇမေႃတၢၼ်း ၽၢၵ်ႇၽင်ဝႆႉၼႂ်းသႃႇသၼႃႇ ၽၢၵ်ႇၽင်ဝႆႉ လူႇတၢၼ်း ႁဵတ်းၵၢၼ်လီၵၢၼ်မျၢတ်ႈ ၸိူင်ႉၼၼ် လူဝ်ႇႁၵ်ႉတူဝ်ႁၵ်ႉၸႂ် ၸဝ်ႈၵဝ်ႇမၼ်း ၵျၢင်ႉၵမ် ဢၼ်ၽြႃးပဵၼ်ၸဝ်ႈသင်ႇသွၼ်ဝႆႉ ပေႃးထိပၵ်ႉၶိယတြႃး 37 ပႃး ၼေႃႈ ႁေႃးမိူဝ်ႈဝႃးၼႆႉ ယႃႇပေလိုမ်း သတိပထၢၼ်ႇသီႇပႃး သမပထၢၼ်ႇသီႇပႃး ဢိထိပတိသီႇပႃး ဢိၼ်ႇတရေႇႁႃႈပႃး ပူႇႁႃႈပႃး ပေႃးသင်ႇၵၸဵတ်းပႃး မၵ်ႉၵင်ႇပႅတ်ႇပႃး ႁူပ်ႉၸုမႃးပဵၼ်သတိၶေႃႈလဵဝ်ၼၼ်ႉၵေႃႈ ပေႃးမီးႁိူဝ်းၶမ်း 37 လမ်းၼႆႉ ၶဝ်ႈသူႇၼိပ်ႉပၢၼ်ႇ မီးသင်ၵေႃႈ မီးႁိူဝ်းၶမ်းသတိၶေႃႈလဵဝ် တူဝ်လဵဝ်ၼႆႉၵေႃႈ တေလႆႈႁွတ်ႈၼိပ်ႉပၢၼ်ႇ။ ၸိူင်ႉၼၼ် ႁဝ်းၸဝ်ႈလႆႈလၢတ်ႈလႆႈႁေႃးလႆႈပျေႃး တေႇသၼႃႇပၼ် ဢေႃးဝႃႇတၵႃႇထႃႇ ပွတ်းတွၼ်ႈဢွၼ်ႇၵၼ်ၼႆႉၼိုင်ႈ ယွၼ်းသင်ႇသေဢမ်းလႃးသူ လုၵ်ႈယိင်းလုၵ်ႈၸၢႆး ၵူၼ်းထဝ်ႈၵူၼ်းၵႄႇ ၼုမ်ႇႁၢႆးၸၢႆးယိင်း ၵူၼ်းထဝ်ႈၵူၼ်းၵႄႇ သၢမ်ပၢၼ်ၸဵတ်းသႅၼ်း ၵူႈၵေႃႉၵူႈၵူၼ်း လႆႈမႃးလူႇမႃးတၢၼ်း မႃးဝၢၼ်ႈမႃးဝႆႈ ႁဵတ်းၵၢၼ်လီၵၢၼ်မျၢတ်ႈ မႃးႁပ်ႉမႃးႁွင်းႁဝ်း ဢွၵ်ႇဝႃႇဢွၵ်ႇသႃ မိူဝ်ႈတၼ်းဝၼ်းမိူဝ်ႈၼႆႉၼႆၵေႃႈ ႁႂ်ႈသူပဵၼ်ၵူၼ်းဝႃႈငၢႆႈထွမ်ႇၵႂၢမ်း ယႃႇပေလိူဝ်ၵႂၢမ်းၽြႃးပဵၼ်ၸဝ်ႈ။ ပေႃးလိူဝ်ၵႂၢမ်းၽြႃးပဵၼ်ၸဝ်ႈၼႆ ၼိပ်ႉပၢၼ်ႇမၼ်းဢမ်ႇႁွတ်ႈလႆႈ။ ငိူင်ႉဝႄႈၵၢၼ်ပၢပ်ႇမိူၵ်ႈ လိူၵ်ႈႁဵတ်းၵၢၼ်လီလီ သီမၼေႃးႁူဝ်ၸႂ် ႁႂ်ႈၸိုၼ်ႈၸၢင်ႇ ၸႂ်ႁဝ်းၼႆႉ လမ်ႇလွင်ႈသေပိူၼ်ႈ မၼ်းဝႆးၼေႃႈ။ ၵႂႃႇငရၢႆးၵေႃႈဝႆး ၵႂႃႇမိူင်းၽီမိူင်းသၢင်ၵေႃႈဝႆး ၵႂႃႇပဵၼ်မႃပဵၼ်မႅင်းၵေႃႈဝႆး ၸႂ်ႁဝ်းၼႆႉ လမ်ႇလွင်ႈသေပိူၼ်ႈ ထိင်းၸႂ် ႁၵ်ႉသႃၸႂ်လီလီ ၸမ်ဝၼ်းတၢႆမႃးယဝ်ႉၼႆ ယႃႇပေၸႂ်ၸပ်းလုၵ်ႈၸပ်းမေး ၸပ်းႁိူၼ်းၸပ်းယေး ငိုၼ်းၶမ်းၶူဝ်းၶွင် တိုၵ်ႉႁႆႈလူင်းၼႃး ဢၼ်ၼႆႉၶွင်ၵဝ် ဢၼ်ၼႆႉၶွင်မႂ်း ယႃႇပေမႅင်ႇ ယႃႇပေၽႄ။ ပေႃးတၢႆယဝ်ႉ ၶဝ်တေမႅင်ႇၵၼ်ၵူၺ်း ပဵၼ်ၼၼ်ပဵၼ်ၼႆ ယႃႇပေၵႂႃႇမႆႈၸႂ်သင်။ တူၺ်းတီႈလူမ်းၶဝ်ႈ တူၺ်းလူမ်းဢွၵ်ႇ ပေႃးႁိူဝ်ႉၵေႃႈႁိူဝ်ႉယဝ်ႉ ပေႃးၸဵပ်းၵေႃႈၸဵပ်းယဝ်ႉ ပေႃးသႅပ်ႇၵေႃႈသႅပ်ႇယဝ်ႉ ပေႃးၵႅၼ်ႇၵေႃႈၵႅၼ်ႇယဝ်ႉ တေႃႇၸႂ်ပေႃးၶၢတ်ႇ ပေႃးၸႂ်ၶၢတ်ႇၼႆ ဢမ်ႇမၢတ်ႈသတိလီလီငၢမ်းငၢမ်းၼႆႉ ပီႈသမ်ႉဝႃႈ ဢမ်ႇႁွတ်ႈၼိပ်ႉပၢၼ်ႇၵေႃႈ လႆႈထိုင် သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ ၼၼ်ႉၵေႃႈ လႆႈသတိတြႃးၼႆႉၵေႃႈ တၢႆ ၸႂ်ၶၢတ်ႇၼႂ်းမိူင်းၵူၼ်း ၼႂ်းမိူင်းၵိူတ်ႇ ၼႂ်းမိူင်းၽီမိူင်းသၢင်ၵမ်းလဵဝ် လႆႈႁွတ်ႈထိုင်လီၵမ်းလဵဝ် ဢမ်ႇလႆႈၵႂႃႇတူင်ႉငရၢႆးဝႃႈ ထိင်းၸႂ်လီလီငၢမ်းငၢမ်း။ ပေႃးဝႃႈမၢင်ၵေႃႉၼႆႉ ႁူဝ်ပႅတ်ႈၽႃႈ ၼႃႈပႅတ်ႈမွၼ် ၶူပ်းၸႂ်လႆႈၼႆႉ ၶူပ်းၸႂ်လႆႈၼႃႈ ၼႅင်ဢူၵ်းၼႅင်ၸႂ် တွင်ႇတႃႉၼႅင်ၸႂ် ႁဵတ်းၼႃႈမႅတ်ႇၼႃႈႁႆႈ ၼမ်ႉတႃၶီ ၼမ်ႉတႃၽၼ် ၼမ်ႉတႃၶူမ် လႆၸိုမ်းတူၵ်း လႆၸိုမ်းတူၵ်း ၸႂ်တိတ်းလုၵ်ႈၵေႃႉၼၼ်ႉ ၸႂ်တိတ်းလၢၼ်ၵေႃႉၼႆႉ လိူဝ်ၸႂ်ၼႆယဝ်ႉၼႆ မေႃယၢဝ်းဢယၢမ်းလႆႈၼႆႉ ၵေႃႈလႆႈၼမိၵ်ႈ ပေႃးမႃးၵူႈလၢႆးၵေႃႈလႆႈ ပေႃးၵႂႃႇတူင်ႉငရၢႆး ႁၼ်ပဵဝ်ၽႆး ပေႃးၵႂႃႇပဵၼ်ပိတုပိတႃႇ ႁၼ်ႁၢင်ႈလုၵ်ႈႁၢင်ႈသတ်ႉတဝႃႇ ပေႃးတေၵိူတ်ႇပဵၼ်သတ်ႉတဝႃႇၼႆႉ ပႆႁၼ်မူ ႁၼ်မႃ ႁၼ်မႅင်း ပႆတူင်ႉငရၢႆး ႁၼ်ၼၢင်းတႃႉၵႃလမ် ၼၢင်းတႃႉၼၢင်းတွႆး ႁၼ်ၶုၼ်ၽီ ၸႃႇမေႃငရၢႆးၼႆႉ ပႃးတင်းၸိူၵ်ႈလဵၵ်းလႅင်ႁဵတ်းၼႆႉ မႃးပျႃးပၼ်ၼႆႉ မႃးလိုပ်ႈယွပ်ႈလိုပ်ႈဢဝ် မႃးတီႉယွပ်ႈဢဝ် ဢဝ်တပ်ႉဢဝ်လႅဝ်း မႃးသပ်းမႃးၽၼ်းၸိူဝ်းၼၼ်ႉ ႁၼ်ၼႃႇ မီးၵူႈမဵဝ်းဢႃႈ။ ဢၼ်ႁဝ်းလႆႈၶႃႈၼႆႉ ႁၼ်သတ်ႉတဝႃႇ တူဝ်လဵၵ်ႉတူဝ်ယႂ်ႇၼႆႉၵေႃႈ ပေႃႇမႃးၵမ်းၼၼ်ႉၼႃႇ။ ပေႃးထိင်းၸႂ်လီလီၼႆတႄႉ မၼ်းၼမိၵ်ႈမၼ်းတေပေႃႇမႃးလၢႆလီ။ ပေႃးတေၵိူတ်ႇမိူင်းၽီမိူင်းသၢင်ၼႆၵေႃႈ ႁၼ်ပိၵ်ႉမၢၼ်ႇႁၢင်ႈႁေႃ ငိုၼ်းႁေႃၶမ်း ႁေႃသႅင် ၶိူင်ႈလူႇၶူဝ်းတၢၼ်း ႁၼ်ပိူၼ်ႈၶဝ်ၵႂႃႇ ၼႂ်းပွႆးၼႂ်းလၢမ်းၸိူဝ်းၼၼ်ႉၼႃႇ ႁၼ်ၼမိၵ်ႈလီၵေႃႈ ၵႂႃႇမိူင်းၽီ ၵႂႃႇၵိူတ်ႇမိူင်းၽႃႉမိူင်းၽီ ၵႂႃႇထိုင် ပေႃးထိုင်ၼိပ်ႉပၢၼ်ႇၼႆႉ ဢမ်ႇၽၼ်းႁၢင်ႈ ဢမ်ႇၽၼ်းႁၢင်ႈသင် ၵွပ်ႈပိူဝ်ႈမၼ်းမီးၼမိၵ်ႈသင်ၼၼ်ႉ ၼိပ်ႉပၢၼ်ႇၼၼ်ႉ ပဵၼ်တီႈၵတ်းယဵၼ် ယုပ်ႈၼၢမ်ႇယိမ်းယဵၼ်သေၵေႃႈ ဢမ်ႇမႃးၵိူတ်ႇမႃးတႄႇ မႃးပဵၼ်မႃးတၢႆထႅင်ႈ။ ၸိူင်ႉၼၼ်လႄႈ လၢတ်ႈၼႄႁေႃး ပေႇ တေႇသၼႃႇၵၼ်ၼႆႉၵေႃႈ ၶႅၼ်းတေႃႈၵဵပ်းထွမ်ႇဝႆႉ ၼႂ်းဢူၵ်းၼႂ်းၸႂ် ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်းၼႆႉ တေႃႇၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈလီလီသေ ဢွၼ်တွၼ်းသေၵဝ်ႇ မၢၵ်ႈမုၼ်းတုၼ်းတဝ်ႈ မၢၵ်ႈမီးလီ ပဵၼ်ၵႃႈလိၼ်သိူဝ်းသႃႇ ပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်း မီးသိၼ်မီးထမ်း ႁႂ်ႈလႆႈတမ်းႁွတ်ႈ ဝဵင်းၶမ်းမႁႃႇၼိပ်ႉပၢၼ်ႇ ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ၵႃႈၸူဝ်ႈပႆႇႁွတ်ႈ ဝဵင်းၶမ်းမႁႃႇၼိပ်ႉပၢၼ်ႇ တိုၵ်ႉၸုင်ႇသၼ်ႇယူႇၼႂ်းလေႃးၵ သၢမ်ပၢင်လူင်ၼႆႉၵေႃႈ ၵိူတ်ႇမႃးပဵၼ်ၵူၼ်း ပဵၼ်ၵူၼ်းလီ၊ ၵိူတ်ႇမႃးပဵၼ်ၽီ လႆႈပဵၼ်ၽီထွတ်ႈၽီမျၢတ်ႈ ဢွင်ႇမႅင်ႇထၢင်ႇသႃႇ လႆႈယူႇလူၺ်ႈ ဢႃႇယုဝၼ သုၶ ပလ ပတိၽႃႇၼ ၸူဝ်ႈၵိငႃး ပႃးပိၵ်ႉဝႃႉ ပေႉၸုင်ႇ ၵူႈၸိူဝ်ႉၵူႈမဵဝ်း ၵူႈသမ်ႇၵူႈပိူင် ႁႂ်ႈမီးႁူဝ်ၸႅင်ႈတႃၽၢႆ ပဵၼ်ၵူၼ်းဝႃႈငၢႆႈသွၼ်ငၢႆႈ။ ၵိူတ်ႇမႃးၸႃႉလႂ် ယႃႇပဵၼ်ၵူၼ်းဝႃႈယၢပ်ႇသွၼ်ယၢပ်ႇ ဝႆႉမႃးယႃႉ ပေႃႈလီမႄႈလီ ပေႃႈသူႇတူဝ်ၵွင်း မႄႈသူႇတူဝ်ၵွင်း ႁဵတ်းၵၢၼ်လီမီးမျၢတ်ႈ လီလွၼ်ႉလွၼ်ႉ သိုပ်ႇသိုပ်ႇသွၼ်ႉသွၼ်ႉၵၼ် ၵူႈၸၢတ်ႈၵူႈပၢၼ် တြႃးလီတြႃးမျၢတ်ႈ ဢၼ်ၽြႃးပဵၼ်ၸဝ်ႈသင်ႇသွၼ်ဝႆႉၸိူဝ်းၼၼ်ႉ ယႃႇပေလူင် ယႃႇပေလိုမ်း။ ဢုၵ်ႉၸႃႇသူႇတေႃႇၵွင်းၸဵတ်းပႃး၊ ဝိသုတ်ႉထိၸဵတ်းပႃး၊ မင်ႇၵလႃႇတြႃး 38 ပႃး၊ ပေႃးထိပၵ်ႉၶိယႃႇတြႃး 37 ပႃး၊ ပႃႇရမီႇ 10 ပႃး ပဵၼ်မႃးၼႂ်းဢူၵ်း တူၵ်းမႃးၼႂ်းၸႂ် ၽႂ်ၽႂ်မၼ်းမၼ်း ၵူႈၵေႃႉၵူႈၵူၼ်း မီးတႃႇၼပႃႇရမီႇ၊ သီႇလပႃႇရမီႇ၊ ၼဵၵ်ႉၶမ်ႇမပႃႇရမီႇ၊ ပိၺ်ႇၺႃႇပႃႇရမီႇ၊ ဝီႇရိယပႃႇရမီႇ၊ ၶၼ်ႇတီႇပႃႇရမီႇ၊ သၸ်ႉၸႃႇပႃႇရမီႇ၊ ဢထိထႃႇၼပႃႇရမီႇ၊ မႅတ်ႉတႃႇပႃႇရမီႇ၊ ဢုပဵၵ်ႉၶႃႇပႃႇရမီႇ 30 ၸူဝ်ႈၵီႈတၢင်ႇမီး ပီႇယၢၼ်ႇတၢင်းၽၢၼ်ႇ လႄႈပႃးလႄႈၵၢင်ႇၵႆႇၵႆႇ မိူဝ်ႈၶႆႈၽၵ်းတူလူတ်းသေႃး မၼေႃးသႂ်ႇၸိုၼ်ႈပၢင်ႇ ၵႃႈၸူဝ်ႈပႃႇရမီႇႁဝ်းၸဝ်ႈၶႃႈ ပႆႇပျေႉၸုင်ႇထူၼ်ႈ ၼႂ်းမုၼ်ၸွမ်း တႃႇၼ သီႇလ ၸႃႇၵ ပိၺ်ႇၺႃႇ ဝီႇရိယ ႁိရိ ဢေႃးတပ္ပ ၸင်ႇၸိုၼ်ႈၶဝ်ႈ ၸင်ႇငၢႆႈမႃးၵၼ်ၵူမ်ႈ ပေႃးဝႃႈပႃႇရမီႇႁဝ်းၸဝ်ႈၶႃႈ ပဵၼ်ဝႃႈၸုင်ႇထူၼ်ႈယဝ်ႉ ႁႂ်ႈလႆႈမူၼ်ႈၸွမ်း ၶုၼ်ႁဵတ်ႇၸဵတ်းတၢၼ်ႇ ၶဝ်ႈဝႃႇၸႃႇၸႃႇၵႃႇ လႆႈၸပ်းၸွမ်းႁွမ်းပႆ ႁိူဝ်းလူင်ၵုင်ႇမၢင်ႇသၢင်ႇၽေႃး တေႃႇတတ်းလတ်းၼိူဝ်ၸွမ်ႁူဝ်ၼိပ်ႉပၢၼ်ႇ ႁွတ်ႈထိုင်မၵ်ႉၺၢၼ်ႇ ၽူဝ်ႇၺၢၼ်ႇ ဢမၢၼ်ႇတီႈတဵင်ႈ ဝဵင်းသႅင်ဝဵင်းၶမ်း သူၼ်မၢၵ်ႇႁႃႈၶမ်း တီႈၵတ်းတီႈၼင်ႈၽၢင်မၼ်း သေၵမ်းလူၺ်ႈတႃႉၼေႃႈ။